ဢေႃႈၶႃႈ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၼႂ်းၶလိပ်ႉၼႆႉၼႆႉ ၶႃႈတေဢွၼ်မႃးႁႃပႃၼႆၶႃႈ ၼႆႉ ၼႆႉၼႃႇ ဢၼ်ၼၼ်ႉ ဢၼ်ၼႆႉတေပဵၼ်ပႃလုၵ်း ၵူမ်ႈၸႂ်ၼႃႇ ပိူၼ်ႈႁွင်ႉဝႃႈတႄႉ တၢင်းထႆးပိူၼ်ႈႁွင်ႉဝႃႈတႄႉ ပႃၵူတ်းၼႆၶႃႈဝႃႈ။ တၢင်းမိူင်းႁဝ်းတေႁွင်ႉဝႃႈႁိုဝ်တႄႉ ဢမ်ႇႁူႉၼႃႇ။ ၶႃႈၵေႃႈဢမ်ႇႁူႉၸၵ်းၼေႃႈၼႆႉ ပေႃးပဵၼ်ၵႂၢမ်းတႆးတႄႉ ပေႃးဝႃႈ ယွၼ်ႉဝႃႈတၢင်းမိူင်းႁဝ်းမၼ်းႁၼ်ၼေႃႈ မီးၼေႃႈ ၸိူင်ႉၼႆၼေႃႈ။ ပေႃးမီးၵေႃႈ တေပဵၼ် တေမိူၼ်ၸိူင်ႉပႃတိုင်ၼၼ်ႉၼႆႉၼႃႇ ဢၼ်ႁၼ်တႄႉ ပႃတိုင်ၵေႃႈတေမိူၼ်ယူႇ ပူ ၼမ်ႉႁႅင်ႈမူတ်းၼႃႇ ၼႆႉၼႃႇ။ ၼႆႉ လူင်းမႃးတူၺ်းၵွၼ်ႇၼေႃႈ ၵမ်းႁဝ်းၵွႆႈႁတ်း မၼ်းတေမီးထႅင်ႈၼႆႉ ၼႆႉ ၵႃႈၼႆႉ ၼႆႉ ၼၼ်ႉၼႆႉ တႂ်ႈငိူပ်ႇၼႆႉၼႃႇ မၼ်းတေယူႇၸွမ်းၵၼ်တႂ်ႈငိူပ်ႇၼႆႉၼႃႇ ၼမ်ဝႆႉၵေႃႈ ၶႃႈတူၺ်းတႄႉ မီးလၢႆတူဝ်ယဝ်ႉဢႃႈ။ မၼ်းပဵၼ်ငိူပ်ႇၶႂ်ႈလိုၵ်ႉဝႆႉၵေႃႈၼႆႉၼႃႇ တႄႇဝႃႈ ႁၢတ်ႇၼမ်ႉႁႅင်ႈၼႆၵေႃႈ မၼ်းၵေႃႈတေလႆဢွၵ်ႇမႃးၵူၺ်းၼေႃႈ မၼ်းတေလႆဢွၵ်ႇမႃးၵူၺ်း။ ဢၼ်ၼႆႉၵေႃႈ ၶႃႈၵေႃႈတိုၵ်ႉႁၢတ်ႇဢၼ်ၼႆႉၶႃႈ ႁၢတ်ႇၼမ်ႉႁႂ်ႈႁႅင်ႈၵွၼ်ႇၼႆၼေႃႈ။ ၵမ်းပႂ်ႉတူၺ်းၵၼ်ၼႃႇ ပေႃးၼမ်ႉႁႅင်ႈၼႆ တေလႆႈႁၼ်ယူႇၼႃႇ မၼ်းတေလႅၼ်ႈဢွၵ်ႇမႃးၵႃႈၼႆႉၼႆၼေႃႈ။ ၼမ်ႉၼႆႉ ဢမ်ႇပေႃးၼမ်ၵိုင်ႇၵၼ်ၼႃႇၼႆႉ တႄႉႁၢတ်ႇၼမ်ႉၶႂ်ႈၼၼ်ႉႁႅင်ႈဝႆႉၵေႃႈ ၵူၺ်းၼႃႇ ပေႃးႁႅင်ႈၼႆၵေႃႈ မၼ်းၵေႃႈၸိုမ်းမႃးတိၵ်းတိၵ်းၵေႃႈ ပေႃးႁႅင်ႈၵေႃႈ ၶိုၼ်းၸိုမ်းမႃးထႅင်ႈ။ ၼႆႉ တေႁၼ်ပႃၼႆႉၶႃႈၼႃႇ ၼႆႉ တၢင်းၼၼ်ႉၼႆႉ မၼ်းတေယူႇတၢင်းငိူပ်ႇၼႆႉၼၼ်ႉၼၼ်ႉ ယူႇၵၼ်ပဵၼ်မူႇပဵၼ်ၸုမ်းဝႆႉဢႃႈ မႃးၵွင်ႈၵၼ်ၵႃႈၼႆႉတီႈလဵဝ် ပေႃးဝႃႈၼမ်ႉလိုၵ်ႉၵႃႈ မၼ်းတေတိုၵ်းၵၼ်ၼႆႉၼႃႇ။ ၼႆႉ ဢၼ်ၼႆႉၵေႃႈ ႁၢတ်ႇဢွၵ်ႇမႃးၽွင်ႈၼႃႇၼႆႉ မီးလၢႆတူဝ်ယူႇၼႃႇၼႆႉ မၼ်းတေၶႂ်ႈမိူၼ်ၼင်ႇပႃတိုင်ၼႆႉ မိူင်းႁဝ်းၼႆႉ လွင်ႈႁဝ်းၼႆႉၼႃႇ။ ဢၼ်ၼႆႉ တၢင်းၼႆႉၶဝ်ႁွင်ႉပႃၵူတ်းဝႃႈၼႆ ပိူၼ်ႈႁွင်ႉဝႃႈပႃၵူတ်းဝႃႈ ႁၢတ်ႇဢွၵ်ႇပႃးလၢႆတူဝ်ဝႃႈ။ ပေႃးၶႃႈႁၢတ်ႇၼမ်ႉဢွၵ်ႇမႃးၼႆ မၼ်းၵေႃႈလႅၼ်ႈလူင်းမႃးၼႃႇ ပေႃးလႅၼ်ႈလူင်းမႃးၵေႃႈ ႁၢတ်ႇဢွၵ်ႇပႃး။ ၼႆႉ ႁဝ်းတေဢဝ်သႂ်ႇဝႆႉၼႂ်းပုင်းၵွၼ်ႇၼေႃႈ။ ၼႆႉၵေႃႈမီးထႅင်ႈတူဝ်ၼိုင်ႈၼႆႉ ၼႆႉသႂ်ႇဝႆႉၼႂ်းပုင်းႁႂ်ႈၼႆၵွၼ်ႇ။ ၼႆႉထႅင်ႈတူဝ်ၼိုင်ႈ ၶဝ်ႁွင်ႉပႃၵူတ်းဝႃႈ တၢင်းႁဝ်း မၼ်းတေဝႃႈမိူၼ်ပႃတိုင်ၼႆၵေႃႈ တူဝ်ဢမ်ႇယၢဝ်းၼႃႇ ဢမ်ႇယၢဝ်းၽဵင်းပႃတိုင်ၵေႃႈၼႆႉ ဝႃႈပႃတိုင်ၼႆတႄႉ ၶႂ်ႈမိူၼ်ၸိူင်ႉပႃလုၵ်ႉၼေႃႈ ပႃတိုင်မိူင်းႁဝ်းဢႃႈ ၶႂ်ႈမိူၼ်ၸိူင်ႉမိူင်းၼႆႉၶႃႈ ၼမ်ႉပေႃးၸိုမ်းမႃးၶိုၼ်းမူတ်းယဝ်ႉၼႆႉ ၼမ်ႉၼႆႉၵေႃႈငၢႆႈၼႃႇၼႆႉ။ မႃးႁၢတ်ႇၼမ်ႉဢွၵ်ႇပႅတ်ႈထႅင်ႈၼႆႉ မၼ်းတိုၵ်ႉၵိုတ်းထႅင်ႈၼမ်ၼႃႇၼႃႇ ပႃတိုၵ်ႉၵိုတ်းၼမ်ၼႃႇ ၼၼ်ႉႁၼ်ၼၼ်ႉ။ ပေႃးႁၢတ်ႇဢဝ်ႁၢတ်ႇႁႅင်ႈဢဝ်ၵေႃႈ ၶိုၼ်းၸိုမ်းမႃးထႅင်ႈၼႆၼႃႇ ၼမ်ႉမၼ်းၵေႃႈ မီးလၢႆတူဝ်ပႆႇၸႂ်ႈတူၺ်း။ ၼၼ်ႉ ပေႃးၵိုတ်းၵႂႃႇၵမ်းၼႆႉၼႆ ၼမ်ႉပေႃးၸိုမ်းမႃးၶိုၼ်း ပေႃးတဵမ် ပေႃးတၼ်းတဵမ်ၶိုၼ်းမူတ်းယဝ်ႉၼၼ်ႉၼႃႇ။ ပေႃးတူၺ်းတႄႉ ဢႅပ်ႇႁၼ်ၼမ်ႉႁႅင်ႈႁႅင်ႈၵူၺ်းၼႃႇ။ ၼမ်ႉမၼ်းၸိုမ်းမႃးၽႂ်းယဝ်ႉၼႆႉ။ ၼႃႇ ပေႃးတၼ်းတဵမ်မူတ်းယဝ်ႉဝႃႈ။ ၵမ်းၼိုင်ႈ လႆႈၶိုၼ်းမႃး မႄးႁၢတ်ႇထႅင်ႈၼႆႉ။ ၵႃႈႁၢတ်ႇၵေႃႈ ၵေႃႈဢမ်ႇႁိုင်ၵႂႃႇၼႃႇ၊ ၵႃႈမၼ်းၵေႃႈ ႁႅင်ႈဢႃႈ။ ၼႆႉ ပႃလႅၼ်ႇမူတ်းယဝ်ႉ ၵမ်းၼႆႉတႄႉ။ ၼမ်ႁႅင်းဢၼ်ၼၼ်ႉ လူတ်ႉတိၼ်ဝႆႉၼၼ်ႉ တၢင်းၼႂ်းၼၼ်ႉ တၢင်းၼႂ်းငိူဝ်ႈပုၼ်ႉၼႃႇ။ ၵမ်ႈၽွင်ႈၵေႃႈ လႅၼ်ႈဢွၵ်ႇမႃး၊ ၵမ်ႈၽွင်ႈၵေႃႈ ၼမ်ႁႅင်းဢဝ် တိုၵ်ႉၶႂ်ႈလႅၼ်ႈၶိုၼ်ႈၵႂႃႇထႅင်ႈလႄႈ ဢမ်ႇပႆႇၶႂ်ႈဢွၵ်ႇမႃးဝႃႈ။ ၼႆႉ ၵမ်းၼႆႉ ၸၢၼ်ႇလႅၼ်ႈလူင်းမႃး မိူဝ်ႈၵႆႈ ႁၢတ်ႇဢွၵ်ႇမႃးပႃး ဢိူဝ်ႈ။ ၵေႃႈပွင်ႇဝႃႈ ၵွင်ႇၵေႃႈ မႃးႁိၼ်ၼႆႉၼႃႇ။ မႄႈၵွင်ႇၼႆႉၵေႃႈမႃး ၵွင်ႈၵေႃႈ မၼ်းမီးတီႈတမ်းၼႃႇ။ ၸႂ်ႉမိုဝ်းထိုဝ်ထၢႆႇၼၼ်ႉၼႃႇ မၼ်းၵေႃႈတေ ၽၢပ်ႈမၼ်းၵေႃႈတေသၼ်ႇသၼ်ႇၽွင်ႈၵၼ်ၼႃႇ ယွၼ်းၼွမ်းၼေႃႈ မီးသၼ်ႇၽွင်ႈ ၼိင်ႈၽွင်ႈၼႆဢႃႈ ႁႃတီႈတမ်းယၢပ်ႇဢႃႈ။ ၼႆႉ ဢဝ်တိုၵ်ႉႁၢတ်ႇထႅင်ႈ ၵမ်ႈႁွင်ႉၵွႆႈဢဝ် ပႃတီႈႁၢတ်ႇဢွၵ်ႇမႃးပႃးၼႆႉၼႃႇ။ ယွၼ်ႉပိူဝ်ႈဝႃႈ တၢင်းၼႂ်းမၼ်းၼမ်ႁႅင်ႈမူတ်းယဝ်ႉၼႆႉ ဢဝ်မိူဝ်ႈလႂ်ၵေႃႈလႆႈ ပေႃးႁၢတ်ႇဢွၵ်ႇမႃးတႄႉ။ သမ်ႉပဵၼ်ပႃၵူတ်ႉလၢႆလၢႆၼႃႇ၊ ပႃတၢင်ႇမဵဝ်းသမ်ႉမီး ၵေႃႈဢႃႇမဵင်ႇၼႆႉ သမ်ႉမႃးၵွင်ႈၵၼ်တီႈလဵဝ်ၼႆႉ။ ၼႆႉ ပေႃးႁၢတ်ႇၵႂႃႇယဝ်ႉၵေႃႈ ၼမ်ႉၵေႃႈၶိုၼ်ႈၸိုမ်းမႃးထႅင်ႈၼႆႉ တဵမ် ၶိုၼ်ႈတဵမ်မူတ်းၼႆႉ လႆႈႁၢတ်ႇသေသေၼႃႇ။ ၸၢၼ်ႇမီးတႄႉ ငိူပ်ႈတီႈၼၼ်ႈၵေႃႈ ဢမ်ႇယွမ်းဢွၵ်ႇမႃးတႄႉၼၼ်ႉ။ ၶႂ်ႈဢွၵ်ႇမႃးၼႃႇ ၵမ်ႈၽွင်ႈၵေႃႈ လူဝ်ႇၼမ်ႉႁႅင်ႈမူတ်းယဝ်ႉၼၼ်ႉတူၺ်း။ တူၺ်းၼႆႉ ပဵၼ်ပႃလၢႆလၢႆၼၼ်ႉ ၼႆႉ လႅၼ်ႈဢွၵ်ႇမႃးၵေႃႈ ဝႃႈၼႆ ၼမ်ႉႁႅင်ႈမူတ်းယဝ်ႉလူး။ ၼႆႉ မီးၵၼ်ၼႆႉ ၽွင်ႈၼႆႉ ၸႃႉ တိုၵ်ႉၵိုတ်းၵေႃႈ တိုၵ်ႉၵိုတ်းယူႇၼႃႇ။ ၼႆႉ ၵေႃႈၵိုတ်းထႅင်ႈၼမ်ဝႆႉၵွၼ်ႇၼႃႇ။ ဢဝ်သႂ်ႇၵႂႃႇၼႂ်းပုင်းၵေႃႈ လၢႆတူဝ်ၵွၼ်ႇၼႃႇ။ ၼႆႉ တိုၵ်ႉဢဝ်ၼႂ်းတူဝ်ယႂ်ႇဝႆႉႁႂ်ႈတူဝ်ၼႆႉတႄႉ။ ဢေႃႈ ၼႆႉ တိုၵ်ႉဝႆႉၼမ်ႉလဵၼ်ႈ တိုၵ်ႉၵႅမ်ႇတေၶႂ်ႈပၢႆႈမၼ်းၼႆႉ။ ၼမ်ႉဢမ်ႇမီးဢႃႈ တေပၢႆႈၵႂႃႇလႂ်။ ၼမ်ႉႁႅင်ႈမူတ်းဢႃႈ။ ဢၼ်ၼၼ်ႉၵေႃႈ ယွၼ်းၼွမ်းၶႃႈၼေႃႈ၊ လႆႈၵမ်မိုဝ်းထိုဝ်ႁေ ၽၢႆႇၼႆၼႃႇ၊ လႆႈၵမ်ပူင်းႁေ ၽၢႆႇၼႃႇ ၵေႃႈႁတ်းၼမ်ႉႁေ ၽၢႆႇႁေၼႆၼႃႇ။ ၵွပ်ႈပိူဝ်ႈႁႃၵေႃႉလဵဝ်ၼႃႇ ၼႆႉ မီးၽႂ်ၼႃႇ မီးၽႂ်ၵေႃႉလဵဝ်ၼႃႇ။ ထၢႆႇၽၢႆႇ ႁတ်းၽၢႆႇႁေၼႆႉ ပေႃးဢမ်ႇႁဵတ်းၼၼ် မၼ်းတေဢမ်ႇလႆႈႁၼ်ၼၼ်ႉၼႃႇ၊ ၽၢပ်ႈမၼ်းတေဢမ်ႇလႆႈႁၼ်။ ထိုင်ၽွင်ႈၵေႃႈ တဵၼ်ႈၼႃႇ တဵၼ်ႈမႃးၼႃႇ။ မိူဝ်ႈတႄႇၼႆႉၵေႃႈ ၶႃႈဢမ်ႇဢဝ်ဢႃႈၼႃႇ တေဢမ်ႇဢဝ်ၵေႃႈ ၶႃႈဢမ်ႇဢဝ် ပေႃးတူၺ်းမႃး ၼမ်ဝႆႉၼႆၵေႃႈ ၼမ်ဝႆႉၵေႃႈ ၶဝ်ၵေႃႈလႄႈ မီးၶၢဝ်းယၢမ်းႁႂ်ႈဢဝ်ၼႃႇ။ ၼမ်ၵေႃႈႁႅင်ႈၼႆ တၢင်းမၼ်းၼႃႇ။ မၼ်းၼမ်ၵေႃႈ မႃးတႄႉ လႆမႃးၼႃႇ တၢင်းၼိူဝ်ၼႆႉ မၼ်းၵေႃႈဢမ်ႇလႆလူင်းမႃးဝႃႈ။ ၵူၺ်းၼႃႇ မၼ်းတိုၵ်ႉ ၼမ်ႉၼႂ်းလိၼ်ၼႃႇ မၼ်းတိုၵ်ႉၸိုမ်းမႃး တီႈၼႆႈ ပေႃးဢမ်ႇႁတ်းၵေႃႈ ၶိုၼ်းတဵမ်ၶိုၼ်းတီႈၼႆႈၼႆႉ။ ၼႆႉၶႃႈ ၼႆႉႁဝ်းၶႃႈ တေဢဝ်သႂ်ႇပုင်ႇၼႃႇ။ တူဝ်ၼႆႉ တဵၼ်ႈပႆႇၸႂ်ၼႃႇ။ လၢႆတူဝ်ယူႇ။ ဢၼ်ၼႆႉၼႆႉ ပေႃးလႅၼ်ႈလူင်းမႃးၼႃႇ ၵေႃႈႁတ်းဢွၵ်ႇမႃးပၢႆႈၼႃႇ ၼၼ်ႉၼႆႉ။ ၼႆႉ ၸိူဝ်းၼႆႉ တူဝ်လဵၵ်ႉ ပေႃးတူဝ်ယႂ်ႇ။ ဢၼ်ၼႆႉ တူဝ်ယႂ်ႇဝႆႉ ၼႆႉလႄႈ တူဝ်ၼႆႉလႄႈ တူဝ်ယႂ်ႇဝႆႉ။ ၵမ်း ပေႃးဢဝ်ယဝ်ႉ ၶႃႈတေမႃးၼႄၼႃႇ ဢၼ်တီႈယူႇၼႂ်းပုင်ႇၼႆႉ ၶႃႈတေထွၵ်ႇဢွၵ်ႇမႃးၼႄ ဝႃႈလႆႈၼမ်မွၵ်ႈႁိုဝ်ၼႆ။ ဢၼ်ၼႆႉၵေႃႈ ႁတ်းၼမ်ႉထႅင်ႈဢႃႈ၊ ၼမ်ႉၵေႃႈ ၵမ်းၵမ်းၸိုမ်းမႃး။ ၼႆႉ တူဝ်သႂ်သႂ် ႁဵတ်းၼႆၵေႃႈ ဢူဝ်ႈ ဢၼ်ၼႆႉလႆႈတူဝ်ယႂ်ႇ ဢၼ်ၼႆႉတူဝ်ယႂ်ႇၼႆႉ ၼႆႉ တဵၼ်ႈၵႅင်ႈၵေႃႈ ၶၼၢတ်ႈၼမ်ႉ ပေႃးၼမ်ၼႃႇ ၶႂ်ႈဢဝ်ယမ်ၼႃႇ။ ၼႆႉ မၼ်းၼမ်ၼမ်တႄႉ ဢမ်ႇၸၢင်ႈႁဵတ်းဢဝ်မၼ်းဢဝ်ဝႃႈ။ ၼႆႉ ထႅင်ႈတူဝ် တူဝ်ယႂ်ႇဝႆႉ ၼႆႉၵေႃႈ ဢူဝ်ႈ ဢူဝ်ႈ ပႆႇႁဵၼ်ယူႇ။ လႆႈႁတ်းၼမ်ႉဢွၵ်ႇပႆထႅင်ႈယဝ်ႉၼႆႉ၊ ၼမ်ႉၸိုမ်းမႃးတႄႉတႄႉ။ ဢမ်ႇႁူႉလုၵ်ႉတၢင်းလႂ်မႃးၼႃႇ၊ လုၵ်ႉတႂ်ႈလိၼ်မႃးႁိုဝ် ဢမ်ႇၼၼ်ၵေႃႈ ၸိုမ်းမႃးတႂ်ႈလိၼ်ႁိုဝ်ၵေႃႈ ဢမ်ႇႁူႉဝႃႈ။ မီး မီးတႄႉပူ။ ၼႂ်းထႅင်ႈၼႃႇ ၼမ်ႉႁႅင်ႈမူတ်းယဝ်ႉလူး ၵမ်းၼႆႉ။ ၼႆႉ လၢႆတူဝ် မီးလၢႆတူဝ်ၼႃႇ။ မၼ်းမိူၼ်ပႃလုၵ်းၼေႃႈ။ ၼႆႉၵေႃႈ မႃးတူၺ်းဢႃႈ ဢၼ်ၼႆႉ ထွၵ်ႇလူင်းၼႄၵမ်းၼႆႉ။ ဢၼ်တီႈဢဝ်မႃးမိူဝ်ႈၵႆႈၼၼ်ႉၼႃႇ တီႈသႂ်ႇၵေႃႈ မီးသႂ်ႇၼႂ်းပုင်ႇယူႇၼႆၵေႃႈၼႃႇ။ ၵမ်ႈၽွင်ႈၵေႃႈ တၢႆၼႃႇၼႆႉ၊ မၼ်းၶႂ်ႈတၢႆငၢႆႈဝႆႉၵေႃႈၼႆႉ တူၺ်းၼႆႉ။ ၵမ်ႈၽွင်ႈၵေႃႈတၢႆ ၵမ်ႈၽွင်ႈၵေႃႈတိုၵ်ႉပဵၼ်ယူႇ။ ဢေႃႈၶႃႈ မႂ်ႇသုင်ၶႃႈ။ မီးၵႃႈၼႆႉဝႆႉၶႃႈဢေႃႈ။ ၼႂ်းၶလိပ်ႉၼႆႉၼႆၵေႃႈ ယႃႇပေလိုမ်းၵူတ်းတိတ်းတၢမ်းပၼ်ၶႃႈ။ မႂ်ႇသုင်ၶႃႈ။